မႂ်ႇသုင်ၶႃႈ ၸုမ်းသိုဝ်ႇႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ မိူဝ်ႈၼႆႉ လိူၼ် 5 လပ်း လၵ်းၼီႈ ပီတႆး 2114 ၼီႈ ပုၼ်ႈတႃႇဝၼ်းဢင်းၵၢၼ်း ဝၼ်းမိူဝ်ႈၼႆႉ ႁဝ်းၶႃႈတေမီးတင်းၶၢဝ်ႇ ၵူၼ်းမိူင်းဢမေႇရိၵၢၼ်ႇ ဢွၵ်ႇၼႄၵၢင်ၸႂ် ယွၼ်ႉလူင်ပွင်ၸိုင်ႈ ပိၵ်ႉဢိုတ်းမိူင်း ဢိၵ်ႇပႃးတင်းၶၢဝ်ႇ မိူင်းသိင်ႇၵပူဝ်ႇ ပဵၼ်မိူင်းထီႉၼိုင်ႈ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႂ်းၸိုင်ႈမိူင်းဢႃႇသီႇယၼ်ႇ။ ႁဝ်းၶႃႈတေမီးတင်းသွင်ႁူဝ်ၶေႃႈၶၢဝ်ႇၼႆႉသေ တေမႃးလူဢၢၼ်ႇၼႄပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၽႄႈလၢမ်းႁၢဝ်ႈႁႅင်း ၸွတ်ႇတူဝ်ႈၵႂႃႇၵူႈမိူင်းမိူင်း တီႈၼႂ်းလုမ်ႈၾႃႉၼႆႉသေ ၸိုင်ႈမိူင်းဢမေႇရိၵၢၼ်ႇသမ်ႉ ပဵၼ်မိူင်းထီႉၼိုင်ႈ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈလႄႈ ၵူၼ်းလူႉတၢႆ ၼမ်လိူဝ်သေပိူၼ်ႈၼၼ်ႉ ထိုင်တီႈလူင်ပွင်ၸိုင်ႈမိူင်းဢမေႇရိၵၢၼ်ႇ လႆႈပိၵ်ႉဢိုတ်းမိူင်းဝႆႉ လၢႆလၢႆၸႄႈမိူင်းလႄႈ ႁဵတ်းႁႂ်ႈၵူၼ်းမိူင်းဢမေႇရိၵၢၼ်ႇ မီးလွင်ႈဢမ်ႇႁၢၼ်ႉၸႂ်သေယဝ်ႉ ဢွၵ်ႇၼႄၵၢင်ၸႂ် ယွၼ်ႉပၢႆးမၢၵ်ႈမီးၸိုင်ႈမိူင်း တူၵ်းတႅမ်ႇႁၢဝ်ႈႁႅင်းဝႃႈၼႆ။ မိူဝ်ႈဝၼ်းထီႉ 19 လိူၼ်ဢေႇပရႄႇ လိူၼ် 5 လွင်ႈ 12 ၶမ်ႈၼၼ်ႉ သိုဝ်ႇၶၢဝ်ႇ AFP ဢွၵ်ႇၼႄဝႆႉ ၵဵဝ်ႇလူၺ်ႈလူင်ပွင်ၸိုင်ႈမိူင်းဢမေႇရိၵၢၼ်ႇ လႆႈသင်ႇပိၵ်ႉဢိုတ်းမိူင်း ဢမ်ႇပၼ်ၵူၼ်းမိူင်းဢွၵ်ႇၼွၵ်ႈပိုၼ်ႉတီႈ ဢွၵ်ႇၼွၵ်ႈႁိူၼ်းယေး ၼင်ႇႁိုဝ်ပေႃးတေၵုမ်းၵမ်လႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼႆၼၼ်ႉသေ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉတေႃႇၵၢၼ်ပၢႆးမၢၵ်ႈမီးၸိုင်ႈမိူင်းႁၢဝ်ႈႁႅင်း။ တႄႇၸဵမ်မိူဝ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 လႆႈၽႄႈလၢမ်းၵႂႃႇထိုင် တီႈၵုၼ်ယူးရူပ်ႉလႄႈ ၵုၼ်ဢမေႇရိၵႃႉပွတ်းႁွင်ႇၼၼ်ႉ တေႃႇထိုင်ယၢမ်းလဵဝ် ၸိုင်ႈမိူင်းဢမေႇရိၵၢၼ်ႇ မိူဝ်ႈလဵဝ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 79,000 ပၢႆလႄႈ ၵူၼ်းလူႉသဵင်ႈတၢႆ 40,000 ပၢႆ ႁဵတ်းႁႂ်ႈၵူၼ်းပဵၼ်လႄႈ ၵူၼ်းလူႉသဵင်ႈတၢႆ ၼမ်သေၵူႈမိူင်းမိူင်း တီႈၼႂ်းလုမ်ႈၾႃႉၼႆႉသေ ၵူၺ်းၵႃႈဝႃႈ တီႈၼႂ်းဝူင်ႈၼႆႉသမ်ႉ မီးၵူၼ်းလူႉသဵင်ႈတၢႆ ယွမ်းလူင်းမႃးလႄႈ လၢႆလၢႆၸႄႈမိူင်း တီႈၸိုင်ႈမိူင်းဢမေႇရိၵၢၼ်ႇ လႆႈဢွၵ်ႇၼႄၵၢင်ၸႂ် ႁႂ်ႈလူင်ပွင်ၸိုင်ႈ ပိုတ်ႇပၼ်မိူင်းၶိုၼ်းဝႃႈၼႆ။ ၵူၼ်းဢွၵ်ႇၼႄၵၢင်ၸႂ် ပွၵ်ႈၵမ်းၼႆႉ တေပဵၼ်ၼႂ်းၸႄႈမိူင်း ထႅၵ်ႉသၢတ်ႉ ၼႂ်းၸိုင်ႈမိူင်း မႄႇရီႇလႅၼ်ႇ ၸႄႈမိူင်း ၼိဝ်းႁႅမ်းသျႃး ၸႄႈမိူင်း ဢူဝ်ႇႁၢႆႇဢူဝ်ႇ ၸိူဝ်းၼႆႉ ၵမ်ႈပႃႈၼမ် တေပႃးၶိူင်ႈယိပ်းၵွင်ႈၵၢင်ႇလႄႈ ယိပ်းၸွမ်ပိဝ် ၸႄႈမိူင်းတင်းၸိုင်ႈမိူင်း တုၵ်းယွၼ်းႁႂ်ႈလူင်ပွင်ၸိုင်ႈ ပိုတ်ႇပၼ်ၸႄႈမိူင်းၶိုၼ်းဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉ ဢွၵ်ႇမႃးလၢတ်ႈဝႃႈ တေသင်ႇႁႂ်ႈၽၢႆႇဢုပ်ႉပိူင်ႇၸႄႈမိူင်းလႂ်ၸႄႈမိူင်းၼၼ်ႉ မီးလွင်ႈယွၼ်ႇယၢၼ်းပၼ် ဢၼ်လႆႈပိၵ်ႉဢိုတ်းမိူင်းၼႆႉၵႂႃႇလႄႈ သိုပ်ႇလၢတ်ႈထႅင်ႈဝႃႈ ယွၼ်ႉၸုမ်းပၢႆးယူႇလီလုမ်ႈၾႃႉ WHO လႄႈ မိူင်းၶႄႇ ပဵၼ်တူၼ်ႈတေႃသေယဝ်ႉ ႁဵတ်းႁႂ်ႈၸိူဝ်ႉမႅင်းတၢင်းပဵၼ် ၸိူဝ်ႉၽၼ်းမႂ်ႇ ၶူဝ်ႇရူဝ်ႇၼႃႇဝၢႆးရတ်ႉ 2019 လႆႈၽႄႈလၢမ်းၸွတ်ႇတူဝ်ႈၵႂႃႇၵူႈမိူင်းမိူင်းလႄႈ မီးၵူၼ်းလႆႈလူႉသဵင်ႈတၢႆၼမ် ဢိၵ်ႇတင်းတုမ်ႉတိူဝ်ႉတေႃႇပၢႆးမၢၵ်ႈမီးၸိုင်ႈမိူင်းပႃးဝႃႈၼႆ။ တေႃႇၼႄႇထရမ်ႉ လၢတ်ႈဝႃႈ ၸိူဝ်ႉမႅင်းၼႆႉ မၼ်းၵိုင်ႇလီၵိုတ်းယိုတ်းလႆႈ ၸဵမ်မိူဝ်ႈတိုၵ်ႉၽႄႈလၢမ်းယူႇတီႈၸိုင်ႈမိူင်းၶႄႇ ဢွၼ်ၼႃႈမၼ်းတေၽႄႈလၢမ်းၵႂႃႇၼႂ်းလုမ်ႈၾႃႉ ယၢမ်းလဵဝ် ႁဵတ်းႁႂ်ႈၵူႈမိူင်းမိူင်းလႆႈထူပ်းၽေးတၢင်းယၢပ်ႇၽိုတ်ႇၸွမ်း ဢၼ်လႆႈပဵၼ်ၵႂႃႇၼႆႉ သင်မၼ်းပဵၼ်လွင်ႈၽိတ်းပိူင်ႈၵႂႃႇၼႆၵေႃႈ ႁႂ်ႈပူၼ်ႉၵႂႃႇသေ ၵူၺ်းၵႃႈဝႃႈ သင်မီးလွင်ႈႁူႉႁၼ်သေယဝ်ႉ ဢမ်ႇလပ်ႉၶေႃႈမုၼ်းဝႆႉၼႆၸိုင် ႁၢင်ႈႁႅၼ်းတႃႇတေႁပ်ႉတၢမ်ႇတၢင်းၽိတ်းၵႂႃႇဝႃႈၼႆ။ တီႈၸိုင်ႈမိူင်းဢမေႇရိၵၢၼ်ႇၼႆႉ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်းၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိူဝ်းၶိုၼ်ႈထႅင်ႈ 1 ဝၼ်းလႂ် 20,000 ပၢႆသေ တေႃႇထိုင်မိူဝ်ႈၼႆႉၼႆႉ ႁူမ်ႈၵူၼ်းတၢင်းပဵၼ် တီႈမိူင်းဢမေႇရိၵၢၼ်ႇ မီးဝႆႉ 792,759 ၵေႃႉ၊ ၵူၼ်းလူႉသဵင်ႈတၢႆတင်းမူတ်း မီးဝႆႉ 42,514 ၵေႃႉလႄႈ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးဝႆႉ 72,389 ၵေႃႉဝႃႈၼႆ။ တေႃႇထိုင်မိူဝ်ႈၼႆႉ ဝၼ်းထီႉ 21 လိူၼ်ဢေႇပရႄႇ လိူၼ် 5 လပ်း ၶၢဝ်းယၢမ်းၵၢင်ၼႂ် 10 မူင်းၼႆႉ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 လႆႈၽႄႈလၢမ်းၸွတ်ႇတူဝ်ႈၵႂႃႇ 210 မိူင်း တူဝ်ႈတင်းလုမ်ႈၾႃႉ။ ၵူၼ်းဢၼ်တိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တူဝ်ႈတင်းလုမ်ႈၾႃႉ မီးဝႆႉ 2,481,287 ၵေႃႉ။ ၵူၼ်းဢၼ်လူႉသဵင်ႈတၢႆ တူဝ်ႈတင်းလုမ်ႈၾႃႉ မီးဝႆႉ 170,436 ၵေႃႉ။ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးဝႆႉ 646,854 ၵေႃႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ တီႈမိူင်းသိင်ႇၵပူဝ်ႇၼႆႉ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တူဝ်ၼပ်ႉ 8,000 ပၢႆသေ ပဵၼ်မိူင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၼမ်လိူဝ်သေပိူၼ်ႈ တီႈၼႂ်းၸိုင်ႈမိူင်းဢႃႇသီႇယၼ်ႇ 10 မိူင်းၼႆႉဝႃႈၼႆ။ မိူဝ်ႈၼႆႉ ဝၼ်းထီႉ 21 လိူၼ်ဢေႇပရႄႇ လိူၼ် 5 လပ်း ၶၢဝ်းယၢမ်းၵၢင်ၼႂ် 11 မူင်းၼႆႉ တီႈၼႂ်းၸိုင်ႈမိူင်းသိင်ႇၵပူဝ်ႇ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးထႅင်ႈ 1,426 ၵေႃႉသေ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တီႈမိူင်းသိင်ႇၵပူဝ်ႇ မီးဝႆႉ 8,014 ၵေႃႉ၊ ၵူၼ်းဢၼ်လူႉသဵင်ႈတၢႆ 11 ၵေႃႉလႄႈ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးဝႆႉ 768 ၵေႃႉသေ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးထႅင်ႈသွင်ပုၼ်ႈဝႃႈၼႆ။ မိူဝ်ႈဝၼ်းထီႉ 19 လိူၼ်ဢေႇပရႄႇ လိူၼ် 5 လွင်ႈ 12 ၶမ်ႈၼၼ်ႉသမ်ႉ ၵူၼ်းတိတ်းၸပ်းၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ-19 တိူဝ်းၶိုၼ်ႈမႃး 596 ၵေႃႉသေ ၽူႈမီးပုၼ်ႈၽွၼ်းၽၢႆႇပၢႆးယူႇလီ မိူင်းသိင်ႇၵပူဝ်ႇ လၢတ်ႈတီႈသိုဝ်ႇၶၢဝ်ႇဝႃႈ ၼႂ်းၵူၼ်းဢၼ်တိူဝ်းၶိုၼ်ႈမႃး 596 ၵေႃႉၼၼ်ႉ ၵူၼ်းမိူင်းသိင်ႇၵပူဝ်ႇ ပႃးတႃႇ 25 ၵေႃႉၵူၺ်း။ လိူဝ်သေၼၼ်ႉတႄႉ ပဵၼ်ၵူၼ်းၼွၵ်ႈမိူင်း ဢၼ်မႃးယူႇသဝ်းၼႂ်းမိူင်းသိင်ႇၵပူဝ်ႇၵမ်ႈၽွင်ႈလႄႈ ၵူၼ်းႁႅင်းၵၢၼ်ယၢၼ်မိူင်း ဢၼ်မီးတီႈမိူင်းသိင်ႇၵပူဝ်ႇ ၵမ်ႈပႃႈၼမ်ဝႃႈၼႆ။ တႄႇၸဵမ်မိူဝ်ႈပၢႆလိူၼ်မၢတ်ႉၶျ် ပီ 2020 ၼၼ်ႉမႃးသေ ၸိုင်ႈမိူင်းဢၼ်မီးတီႈၸဵင်ႇၸၢၼ်းဝၼ်းဢွၵ်ႇၵုၼ်ဢေးသျႃး ဢၼ်ႁွင်ႉဝႃႈ ၸိုင်ႈမိူင်းဢႃႇသီႇယၼ်ႇ 10 မိူင်းၼၼ်ႉ လႆႈဢွၼ်ၵၼ်ပိၵ်ႉဢိုတ်းလွင်ႈဢွၵ်ႇၶၢဝ်းတၢင်းၵမ်ႈၽွင်ႈ ပိၵ်ႉဢိုတ်းလၢၼ်ႇၶၢမ်ႈလႅၼ်လိၼ် ၶၢမ်ႈမိူင်းၸိူဝ်းၼႆႉလႄႈ ၵူၼ်းႁႅင်းၵၢၼ်ယၢၼ်မိူင်း ဢိၵ်ႇတင်းၵူၼ်းဢၼ်ၵႂႃႇဢႅဝ်ႇလႄႇႁွတ်ႈၽႅဝ်ဝႆႉယူႇတီႈၸိုင်ႈမိူင်းၸိူဝ်းၼၼ်ႉ လႆႈထူပ်းတၢင်းယၢပ်ႇၽိုတ်ႇတင်းၼမ်။ ၵူၺ်းၵႃႈဝႃႈ ယင်းတိုၵ်ႉလႆႈႁူပ်ႉလွင်ႈတၢင်းယၢပ်ႇၽိုတ်ႇ လွင်ႈၽႄႈလၢမ်းၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ-19 တီႈၼႂ်းၸိုင်ႈမိူင်းယူႇ။ ၼင်ႇႁိုဝ်ပေႃးတေႁႄႉၵင်ႈလွင်ႈၽႄႈလၢမ်းၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ-19 လႆႈၼၼ်ႉၵေႃႈ လူင်ပွင်ၸိုင်ႈ ၼႂ်းၸိုင်ႈမိူင်းဢႃႇသီႇယၼ်ႇ မိူင်းၽႂ်မၼ်း လႆႈဢွၵ်ႇၶေႃႈသင်ႇပၵ်းပိူင် ၼၵ်းၼၵ်းၼႃၼႃဝႆႉသေဢမ်ႇၵႃး လႆႈၸႂ်ႉငိုၼ်းပၢတ်ႉၸႅတ်ႉၸိုင်ႈမိူင်းတင်းၼမ် တႃႇသိုဝ်ႉၽႃႈတူမ်သူပ်းလႄႈ ၶိူင်ႈၵမ်ႉၵႅမ်ၽၢႆႇပၢႆးယူႇလီၸိူဝ်းၼႆႉသေ ပိုၼ်ၽၢဝ်ႇၸႂ်ႉတိုဝ်းမၢႆမီႈငဝ်းလၢႆးၶိုၵ်ႉၶၵ်ႉ ဢမ်ႇပၼ်ၵူၼ်းမိူင်းဢွၵ်ႇၼွၵ်ႈႁိူၼ်းယေး ၽွင်းယၢမ်းၵၢင်ၶိုၼ်းၸိူဝ်းၼႆႉပႃးယူႇ။ တေႃႇထိုင်မိူဝ်ႈၼႆႉ ဝၼ်းထီႉ 21 လိူၼ်ဢေႇပရႄႇ လိူၼ် 5 လပ်း ၶၢဝ်းယၢမ်းၵၢင်ၼႂ် 11 မူင်းၼႆႉ ၼႂ်းၸိုင်ႈမိူင်းဢႃႇသီႇယၼ်ႇ 10 မိူင်း မိူင်းသိင်ႇၵပူဝ်ႇ ယူႇသဝ်းဝႆႉပဵၼ်မိူင်းထီႉၼိုင်ႈသေ ဢၼ်တၢမ်းမႃးၵေႃႈ ပဵၼ်မိူင်းဢိၼ်ႇတူဝ်ႇၼီးသျႃး မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ-19 6760 ၵေႃႉ၊ ၵူၼ်းဢၼ်လူႉသဵင်ႈတၢႆ 590 ၵေႃႉ၊ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးဝႆႉ 747 ၵေႃႉလႄႈ မိူင်းထီႉသၢမ်သမ်ႉ ပဵၼ်မိူင်းၾီႇလိပ်ႉပိၼ်း မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ-19 6459 ၵေႃႉ၊ ၵူၼ်းဢၼ်လူႉသဵင်ႈတၢႆ 428 ၵေႃႉလႄႈ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးဝႆႉ 613 ၵေႃႉ ဝႃႈၼႆ။ ၸိုင်ႈမိူင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ-19 ဢႄႇလိူဝ်သေပိူၼ်ႈတႄႉ ပဵၼ်မိူင်းလၢဝ်း မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ-19 19 ၵေႃႉ၊ ၵူၼ်းဢၼ်ယူတ်းယႃသေ ၸိုၼ်ႈၶႅၼ်းၶိုၼ်း မီးဝႆႉသွင်ၵေႃႉလႄႈ ၵူၼ်းဢၼ်လူႉသဵင်ႈတၢႆ ယွၼ်ႉတိတ်းၸပ်းၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ-19 တႄႉ ဢမ်ႇမီးၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းတႆးလွတ်ႈလႄႈႁဝ်းၶႃႈ ပုၼ်ႈတႃႇဝၼ်းမိူဝ်ႈၼႆႉ မီးဝႆႉၼင်ႇၼႆသေ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်းၶဝ် ႁႂ်ႈၵၢင်ႈလွတ်ႈၽေးၶဵၼ် ၸိူဝ်ႉမႅင်းတၢင်ပဵၼ် ၶူဝ်ႇဝိတ်ႉ-19 ၵၼ်ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။